တူၺ်းလူး ၶမ်ႈၽွင်ႈၵိၼ်ၵႂႃႇယဝ်ႉ ယႃႇၶူတ်ႇၼိုင်ႈ ယဝ်ႉၶူတ်ႇၼိုင်ႈ မၼ်းၵႅၼ်ႇမေႃၸၢင်ႈၸွႆႈတိတ်း ၽိတ်းဢေႃႈ ၽိတ်းဢေႃႈ။ ပေႃးဝႃႈပဵၼ်ၸိူင်ႉၼၼ်တႄႉ မေႃၸၢင်ႈၵဝ်း မေႃၸၢင်ႈၵဝ်း ၸၢင်ႈမဝ်ၸၢင်ႈဢဝ် ပိူၼ်ႈၸၢင်ႈၼမ်ၼႆၼေႃႈ။ ၸွင်ႇဝႃႈ လူဝ်ႇလႆႈဢွၼ်ၵၼ် တွင်းဢဝ်ၵႂၢမ်းၶၼ်ၽြႃးၸဝ်ႈႁဝ်း ပွၼ်ႈပီႈမႅင်ႇသေ ၵျၢင်ႉထိင်းၵမ် ၸိုင်ႁႂ်ႈၸွမ်းသဵၼ်ႈတၢင်းမၢၼ်ႇ ပီႁႅင်းမိုဝ်းလူၼ်ႉ။ ၶမ်ႈၽွင်ႈၵႆႉလႄႇ ပဵၼ်ၼင်ႇပိူၼ်ႈမွၵ်ႇဝႃႈ ၵူၼ်းၵိၼ်လဝ်ႈႁိုဝ်ၼႄႇ ၵူၼ်းၵိၼ်လဝ်ႈႁိုဝ်ၼႄႇၼေႃႈ လဝ်ႈၵိၼ်ၵူၼ်း ၵူဝ်လႆႈသူၼ်းၶဝ်ႈၼႂ်းဢၵုသူဝ်ႇ ၽီၵေႃႈဢမ်ႇလူဝ်ႇၵူၼ်း ၼိုင်ႈၶႅၼ်းဝႄႈဝႆႉၵႆ ၶႅၼ်းတေႃႈမေႃသၢင်ႈသဝ်တႃႉ ၸိူဝ်းၸႃႉသူလႄႈႁဝ်း ႁႂ်ႈမဝ်းပၵ်းတၢင်း သဵၼ်ႈမိူင်းၼိပ်ႉပၢၼ်ႇ ၽူင်ၽွင်မိူဝ်ႈယၢမ်းၼႆႉၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းၶဝ် တေမႃးႁွင်ႉၵႂၢမ်းဝၢၵ်ႇၽၢၵ်ႇတွၼ်ႈထိုင် လွင်ႈဝႃႈ ၽူဝ်ငဝ်ႈၸဝ်ႈႁိူၼ်း တေလႆႈဢွၵ်ႇၶၢဝ်းတၢင်း ၵႂႃႇႁႃငိုၼ်းႁႃၶမ်းမိူင်းပိူၼ်ႈၼႆ။ မိူဝ်ႈၼႆႉၼႆႉ ၶႃႈႁဝ်းၶဝ် တေမႃးႁွင်ႉၵႂၢမ်းဝၢၵ်ႇၽၢၵ်ႇတွၼ်ႈထိုင်ပၼ်ၼႆၶႃႈၼေႃႈ။ တုၵ်ႉၶတႄႉၼေႃႈ မိူင်းၵၢင် ၶၢၼ်ၸႂ်တႄႉလႆႈမိူင်းၵူၼ်း တူၺ်းလူးၼေႃႈ ၼႃႈႁိူၼ်းၼႃႈယေးၼွင်ႉ မိူၼ်သေၽႆးသူၼ် လူၵ်ႈႁုပ်ႈမႆႉၺႃးတူဝ်ၼွင်ႉ။ ဢေႃႈ ၼႄၵွပ်ႈသင်လႃႇ ပေႃးလႆႈပဵၼ်လွင်ႈတၢင်းသုၵ်ႉ တၢင်းတုၵ်ႉၸႂ်မႆႈၶေႃး ၼႆဢေႃႈ ၼႄၽူဝ်တူၼ်ႁိူၼ်းတူၼ်ယေး ၼွင်ႉယိင်းသမ်ႉတေလႆႈလွႆး ၽၢတ်ႇယၢၼ်လုၵ်ႈလေႃးမေး။ ၸွင်ႇဝႃႈၼႆတႄႉ ပီႈဢိူၺ်းၼေႃႈ ပီႈၸဝ်ႈတေယၢၼ်ၵႃႈ ဢၶိင်ႇၶႃႈ မိူဝ်ႈလဵဝ်ၼႆႉ ပီႈၸဝ်ႈ ၸႂ်ၼွင်ႉယိင်း ပီႈႁဝ်းတႄႉ တိုၼ်းၼႃႇ ဢမ်ႇပဵၼ်မူၼ်ႈပဵၼ်ၼႃႇသိူဝ်း ၸႃႇၵေႃႈပဵၼ်ပီႈၸဝ်ႈ သူပီႈတေလႆႈယၢၼ်ပႅတ်ႈ ႁဝ်းၵေႃႈပဵၼ်လုၵ်ႈမေးၼႆၼေႃႈ ပီႈယိၼ်းယၢပ်ႇ ၸႂ်ပီႈတေသမ်ႉၶိုၼ်းယၢင်ႈဢွၵ်ႇၽၢတ်ႇ ယၢၼ်ၼွင်ႉႁဝ်းႁွတ်ႈမိူင်းၵႆ ၸႂ်ပီႈတေသမ်ႉၶိုၼ်းယၢင်ႈဢွၵ်ႇၽၢတ်ႇ ယၢၼ်ပႅတ်ႈႁဝ်းလုၵ်ႈမေး ၵႂႃႇမီးဝႆႉၶၢဝ်းၵႆၼႆၼေႃႈ ပီႈၼေႃႈ။ ၸင်ႇဝႃႈၼႆတႄႉ ပီႈၼေႃႈ ပေႃးသူယၢၼ်သေတၢင်းႁဝ်း ပေႃးဝႃႈၶမ်းလဝ်ႈ ၽူဝ်တူၼ်ႁိူၼ်းတူၼ်ယေး ၼွင်ႉယိင်းလႆႈယၢၼ်ၵႃႈ ၵႂႃႇယူႇၶူဝ်ယႃႈလိၼ် ထုၵ်ႇမိူင်းပိူၼ်ႈၼႆၵေႃႈ ယႃႇသမ်ႉလိုမ်းတႄႉၼေႃႈ ၶေႃႈၵႂၢမ်း တီႈႁဝ်းၼွင်ႉယွၼ်းၼႃႈသင် ယွၼ်းလၢတ်ႈပၼ်ပီႈၽွင် မိူဝ်ႈသူပီႈတေယၢၼ်ၼေႃႈ ပီႈၼေႃႈ။ ၸႃႇပီႈၸဝ်ႈ သူဝႃႈယၢၼ်ၶဝ်ႈမိူင်းၸိုင်ႈထႆး ႁႃၶဝ်ႈငိုၼ်းၶဝ်ႈၶမ်းမႃး ႁႂ်ႈၸဵဝ်းႁွတ်ႈမိူင်းၸိုင်ႈတႆးၼၼ်ႉ ၸႃႇ ယႃႇပေလိုမ်းၼႃႈ ပီႈပေလိုမ်း။ ပေႃးဝႃႈ ၸႃႇ ပီႈယၢၼ်ပႅတ်ႈႁဝ်းၵေႃႈ ပဵၼ်မႃးယႃႉလုၵ်ႈမေး ပီႈဢိူၺ်းၼေႃႈ ယၢၼ်ပႅတ်ႈတင်းလုၵ်ႈယိင်းလုၵ်ႈၸၢႆး ပီႈလေႃးၼွင်ႉၶိုၼ်ႈၵႃႈ ၸႂ်ပီႈဢိူၺ်းၼေႃႈ ယူႇၶူဝ်ယႃႈလိၼ် ထုၵ်ႇမိူင်းပိူၼ်ႈၼႆၵေႃႈ ပေသမ်ႉလိုမ်းႁၢင်ႈလိုမ်းတူဝ် ပေသမ်ႉလိုမ်းႁၢင်ႈလိုမ်းတူဝ်ၼႃႈ ပီႈၼႃႈၼေႃႈ။ သင်ဝႃႈပီႈဢိူၺ်းၼေႃႈ ပီႈလၢတ်ႈမႃးပၼ်တၢင်းႁဝ်း ၶမ်းလဝ်ႈၼူၼ်ႉၼႆႉ လုၵ်ႈမေး ပီႈၵႃႈၵေႃႈဢမ်ႇႁိုင် ပီၼိုင်ႈသွင်ပီ တေၶိုၼ်းထိုင်တၢင်းႁိူၼ်း ပီႈဢိူၺ်းၼွင်ႉတႄႉ ပွင်ဢဝ်ၸိုၼ်းၸိုၼ်းယဝ်ႉၼေႃႈ ၼႄၵူဝ်ပီႈဢမ်ႇထၢၼ်ႇၶိုၼ်းႁွတ်ႈၶိုၼ်းၼႃႈပွင် ၵူဝ်တေၸႂ်ပီႈၵႃႈဢွင်ႇမိူင်းပိူၼ်ႈ လိုမ်းၼႃႈလိုမ်းလင်ၼေႃႈ ပီႈၼေႃႈ။ ဢေႃႈ ၼႄၸႃႇပီႈၼေႃႈ ဢၼ်ၼႃႇတွၼ်ႈႁဝ်း လုၵ်ႈမေးတေမွင်းပႆတၢင်းတီႈႁိူၼ်းတီႈယေး ပႆမွင်းဝႃႈ ယၢမ်းမိူဝ်ႈလႂ်လႃႇ ပီမိူဝ်ႈလႂ်လႃႇ သူပီႈတေႁွတ်ႈမႃး ပီႈႁိူဝ်းၵွပ်ႈငိုၼ်းၵွပ်ႈၶမ်းလႄႈ ၸၢႆးပီႈဝႃႈ ႁဝ်းၸွင်ႇယၢၼ်ၵၢင် ဢေႃႈ ၼႄႁေဝႃႈၼေႃႈ ၵွပ်ႈငိုၼ်းၵွပ်ႈၶမ်းလႄႈ ၸၢႆးဢွင်ႇယၢၼ်ပႅတ်ႈတၢင်းၼၢင်း။ သင်ဝႃႈၼႆတႄႉ ပီႈၸဝ်ႈ ပေႃးဝႃႈပီႈယၢၼ်ၼွင်ႉမိူဝ်းၵႂႃႇ ပီႈပေႃးဝႃႈပီႈယၢၼ်သေၼွင်ႉမိူဝ်းၵႂႃႇ ယၢၼ်သေတီႈၶူဝ်ယႃႈ ၸၢႆးပီႈယူႇသၢင်ႈ ၸၢႆးပီႈတီႈၼွၼ်းယုၵ်ႉယဵပ်ႇယၢင်ႈ ဢေႃႈ ႁွတ်ႈမိူင်းပိူၼ်ႈၼႆၵေႃႈ ႁၼ်လုၵ်ႈယိင်းပိူၼ်ႈႁၢင်ႈလီႁၢင်ႈလဝ်း ပီႈႁဝ်းယႃႇၶိုင်ၵဝ်ၼႃႇ ပီႈၶိုင်ၵဝ် ဢေႃႈ ၼႄၸႃႇယႃႇပီႈၼေႃႈ ပေႃးဝႃႈတေၶိုင်ၶႆႈၵဝ် လုၵ်ႈယိင်းပိူၼ်ႈႁၢင်ႈလီႁၢင်ႈလဝ်း ပီႈဝူၼ်ႉတူၺ်းလႄႈၼေႃႈၼႃႇ လုၵ်ႈယိင်းလုၵ်ႈၸၢႆး တီႈဢၼ်ပႂ်ႉထႃႈတၢင်းတီႈႁိူၼ်းတီႈယေးလႄႈ တင်းလုၵ်ႈမေးပီႈၸဝ်ႈယူႇ ၶၢမ်ႇႁၵ်ႉပီႈၼေႃႈ ယႃႇပေပိုင်ႈၼႆၸႂ် ၸၢႆးပီႈႁၼ်လုၵ်ႈယိင်းပိူၼ်ႈၼႆၵေႃႈ ၸၢႆးပီႈယႃႇပေပိုင်ႈမိူဝ်ႈလႂ်ၼႃႇ ပီႈၼႃႇၼေႃႈ။ သင်ဝႃႈပီႈၼေႃႈႁဝ်းၵေႃႈ ပၼ်ဢၶၢင်ႈဢယေး ပီႈၼေႃႈႁဝ်းၵေႃႈ ပဵၼ်ၼၢင်းမေး ပၼ်ဢၶၢင်ႈဢယေး ႁႂ်ႈၸၢႆးပီႈႁဝ်းၵႂႃႇ ႁႃၶဝ်ႈငိုၼ်းၶဝ်ႈၶမ်း ထုၵ်ႇမိူင်းပိူၼ်ႈ ၸိုင်ႁႂ်ႈတၢင်းတီႈႁိူၼ်းတီႈလႆႈသဝ်းယူႇ ၶူဝ်ယႃႈ ပဵၼ်ထႅင်ႈတၢင်းသထေးလူင်ၼေႃႈ ပီႈၼေႃႈ။ ၽွင်းမိူဝ်ႈၽူႈတူၼ်ႁိူၼ်းတူၼ်ယေးၼွင်ႉ တီႈသမ်ႉယၢၼ်ၶဝ်ႈမိူင်းၸိုင်ႈထႆး ပီႈၼေႃႈ ယၢၼ်တီႈမိူင်းၸိုင်ႈတႆး ၼွင်ႉယိင်းၵေႃႈ ပဵၼ်ထႅင်ႈမေးပီႈ ယွၼ်းလႆႈမီးၶေႃႈၵႂၢမ်းၽၢၵ်ႇသူလဝ်ႈ ယွၼ်းလႆႈမီးၶေႃႈၵႂၢမ်းၽၢၵ်ႇသူလဝ်ႈ။ ပီႈၼေႃႈ ပေႃးပီႈယၢၼ်ၵႂႃႇ ပီႈၵႂႃႇႁၼ်မႅၼ်ႈၺႃးတႄႉၼေႃႈ လုၵ်ႈယိင်းပိူၼ်ႈဝႃႈ ပီႈၸဝ်ႈ ယႃႇပေသမ်ႉလိုမ်းၼႃႇၼေႃႈၼႄႇ ဢၼ်ၵေႃႉႁဝ်းၵေႃႈပဵၼ် တႄႉၼေႃႈ မႃးမိင်းၽူႈယိင်း ၸၢႆးပီႈတႄႉမွင်း ၸၢႆးၵေႃႈ ၶုၼ်ပီႈၸဝ်ႈ ႁဝ်းၵေႃႈတေၸွႆႈလွမ်သူးတွင်း ၵူႈဝၼ်းၵူႈၶၢဝ်း မိူဝ်ႈယၢမ်းပီႈၽၢတ်ႇၵႂႃႇ ႁႃၶဝ်ႈငိုၼ်းၶဝ်ႈၶမ်း ထုၵ်ႇမိူင်းပိူၼ်ႈ ၸိုင်ႁႂ်ႈၸဵဝ်းလႆႈဢွင်ႇယႃႇ ၶိုၼ်းႁွတ်ႈၶိုၼ်းထိုင် ဢေႃႈ ၼႆႁဝ်းၵေႃႈပဵၼ်လုၵ်ႈမေး ၵေႃႈတေပႂ်ႉမွင်းၸၢႆးပီႈမႃးထိုင်ၵႃႈပီႈၼေႃႈ။ ၸင်ႇဝႃႈၼႆတႄႉ ပီႈၼေႃႈ ပေႃးပီႈၵႂႃႇယူႇသေမိူင်းထႆး ပီႈၼေႃႈ ယၢၼ်သေမိူင်းတႆးၵေႃႈၼေႃႈ ႁႂ်ႈပီႈပေႃးလႆႈၵႂႃႇယူႇလီၵိၼ်ဝၢၼ် ပီႈႁႂ်ႈၸဵဝ်းလႆႈၵႂႃႇ လႆႈႁဵတ်းသေၼႃႈၵၢၼ်တူဝ်တွၼ်း ပီႈတေၵိၼ်တေၼွၼ်း ႁႂ်ႈပေႃးလႆႈၵတ်းၸိုၼ်ႈယူႇသႃႇ ဢေႃႈ ၼႆႉၵေႃႈပဵၼ်မေးႁၵ်ႉၶမ်း ပီႈယွၼ်းတွၼ်းသူးမင်ႇၵလႃႇ ပၼ်မိူဝ်ႈယၢမ်းပီႈၽၢတ်ႇၼွင်ႉယၢမ်းၼႆၼေႃႈ ပီႈၼေႃႈ။ ဢေႃႈ ၼႆႉၸၢႆးပီႈၸဝ်ႈ ၽႅဝ်ၶဝ်ႈမိူင်းၼမ်ႉထႆး ႁႂ်ႈပီႈပေႃးလွတ်ႈၽေး သႅင်လႅင်းၼွင်ႉယိင်း ပီႈတေၸွႆႈယွၼ်းသူးတွင်း မႅင်ႇပၼ်ၵူႈဝၼ်းၼႃႇဝၼ်း။ ဢေႃႈ ၼႆႉၸၢႆးပီႈၸဝ်ႈ သူပီႈၽႅဝ်ၶဝ်ႈၼႂ်းလပ်းတိူင်း ထုၵ်ႇမိူင်းပိူၼ်ႈ ႁႃလႆႈငိုၼ်းလႆႈၶမ်း ပီႈႁႂ်ႈပေႃးလႆႈၸဵဝ်းဢွင်ႇ ဢေႃႈ ၼႆႉၸၢႆးပီႈၼေႃႈ ႁႂ်ႈၸဵဝ်းပွၵ်ႈၶိုၼ်းပွင် ထိုင်တီႈႁဝ်းလုၵ်ႈမေးယူႇမွင်း ပႂ်ႉတၢင်းသူ ၶမ်းၵေႃႈပဵၼ်ပီႈၸဝ်ႈ ၸိုင်ႁႂ်ႈၸဵဝ်းလႆႈငိုၼ်းလႆႈၶမ်း ပွၵ်ႈၶိုၼ်းပဵၼ် ၽႅဝ်တီႈႁိမ်းလုၵ်ႈမေးမွင်း ပႂ်ႉတၢင်းသူၼႃႇ ပီႈၼႃႇၼေႃႈ။ ၸင်ႇဝႃႈၼႆတႄႉ ပီႈၼေႃႈ ႁႂ်ႈပီႈပေႃးလႆႈယူႇလီၵိၼ်ဝၢၼ် ၼႃႈၵၢၼ်ပီႈႁဵတ်းသင်တူဝ်တွၼ်း တႄႇမၼ်းငိုၼ်းၶမ်းၵေႃႈၼေႃႈ မိူဝ်ႈၵိၼ်မိူဝ်ႈၼွၼ်း ႁႂ်ႈပေႃးလႆႈၼမ်ၼမ် ယႃႇပေႁႂ်ႈၶမ်းပီႈမီးလွင်ႈဢၼ်ၶမ်ၸႂ်ၼႂ်းၶေႃး ပီႈၼေႃႈ ႁဵတ်းသင်ၵေႃႈ ၸိုင်ႁႂ်ႈပေႃးတေႃႇ ၵေႃႇၵၢၼ်ဢီႈသင်ၵေႃႈ ၸိုင်ႁႂ်ႈမၼ်းထၢၼ်ႈပေႃးမၼ်းၼေႃႈ ပီႈၼေႃႈ။ ဢေႃႈ ၼႃႈၵၢၼ်ပီႈမီးၸိုင်ႁိုဝ်ၵေႃႈ ၸိုင်ႁႂ်ႈၸဵဝ်းလႆႈငိုၼ်းလႆႈၶမ်းၼႃႇ ဢၼ်ၵေႃႉႁဝ်းတွၼ်ႈမေးပီႈတေသမ်ႉယူႇတီႈႁိူၼ်းတီႈယဵၼ်သေ ၸွႆႈသူးတွင်း။ ဢေႃႈ ၼႆႁဝ်းဝႃႈၵေႃႈ တေဢွမ်လုၵ်ႈဢွမ်လၢင်း လုၵ်ႈယိင်းလုၵ်ႈၸၢႆး ယူႇၵႃႈ မွင်ပႂ်ႉသူၵႃႈၼေႃႈ ပီႈၸဝ်ႈ။ ယႃႇပေသမ်ႉလိုမ်း ၶေႃႈၵႂၢမ်းၵတိလႄႈ သဵတ်ႈၸႃႇ ဢၼ်ပီႈလေႃးၼွင်ႉႁဝ်း သင်ႇၵႂၢမ်းလၢတ်ႈသူၵၼ်ၼႃႇ၊ ဢၼ်ပီႈလေႃးၼွင်ႉၼေႃႈ သင်ႇၵႂၢမ်းလၢတ်ႈသူၵၼ်ၼၼ်ႉၼႃႇ ပီႈၼေႃႈ။ င ဝႃႈ ငိုၼ်း၊ ႁ ဝၼ်း ၶိုၼ်း ယႃႇၶၢၼ်ႉ။ င ဝႃႈ ငိုၼ်း ႁဝ်းတိုၼ်းလူဝ်ႇမေႃၸၢႆး။ င ဝႃႈ ငိုၼ်း ႁွမ်ၼမ်ၵိုၼ်းၸင်ႇမၢၵ်ႈ။ င ဝႃႈ ငိုၼ်း ၽႂ်မီးၵေႃႈ တိုၼ်းၵျႃႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈ ၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ လႆႈၵျၢင်ႉ လႆႈၵမ် လႆႈၼပ်ႉယမ် ၵူဝ်းၵၢႆႇၵၼ်မႃးယဝ်ႉ ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ၽွၼ်းလီၼႃႇၼႆလႄႈ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသဵၼ်ႈတၢင်းပႆ တႃႇယူႇၵႂႃႇၵိၼ်ၵႂႃႇ ႁဵတ်းဢၢင်ႈသၢင်ႈပွင် ၼႂ်းပၢၼ်ၵူၼ်း ၵမ်ႇၽႃႇလေႃးၵ တေလီတေၵျႃႉ တေလီသီဢွၼ်တွၼ်းသေၵဝ်ႇ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ ငိုၼ်းၶမ်း မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ဢွၼ်တၢင်းသုတ်း တီႈငဝ်ႈၶိုၼ်ႈမႃး ဝၼ်းမိူဝ်ႈၼႆႉၵေႃႈ ပဵၼ်ငိုၼ်းၶမ်းၼမ်ႉၵႂၢမ်း ၽူႈၶႅၼ် ၽူႈလူင်လႅၼ်ႇ ၽူႈတႅမ်ႈ ၽူႈႁွင်ႉ တီႈပဵၼ်ဢမတ ၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်း ပေႃးမီးတၢင်းႁၢင်ႈလီ ပီႈၸေးငိုၼ်းၶမ်းၼမ်လိူင်ႇ လူဝ်ႇ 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 ပီႈပီႈၼွင်ႉၼွင်ႉ လိူင်ႇၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼၼ်ႉ လၢၼ်ၵဝ်ဢိူဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃၵဝ်ဢိူဝ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပၢၼ်ပဵၼ်ၵူၼ်းႁဝ်း ဝႃႇသၼႃႇႁဝ်း ပဵၼ်ၵူၼ်းဝဝ်ႉၵူၼ်းမွင် တူၵ်းထွင်ႇဝၢၼ်ႈမိူင်းလႂ် ပႃႇရမီႇဢမ်ႇမီး ငိုၼ်းၶမ်းၵေႃႈဢမ်ႇမီး ပီႈၸေးၵေႃႈဢမ်ႇမီး ပိင်ႇၺႃႇၺၢၼ်ႇၵေႃႈဢမ်ႇမီး တႃႇတီႈတေၽႂ်ၶႂ်ႈယူႇၸမ်ႁိမ်းႁွမ်းႁဝ်းၵေႃႈ ဢမ်ႇမီးလႃးလႃး ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလုၵ်ႈၵဝ် ဢမ်ႇၸႂ်ႈလၢၼ်ၵဝ် ဢမ်ႇၸႂ်ႈပေႃႈၵဝ် ဢမ်ႇၸႂ်ႈပီႈပႃႈၼႃႉဢႃ မႄႈပႃႈပေႃႈလုင်းၵဝ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ ယွၼ်းသေႃႇသူၼ်း ယွၼ်းၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃမီးတၢင်းၵျၢမ်ႇမႃႇၶတ်းၸႂ်ၶမ်ၼႂ် ၼင်ႇႁိုဝ်ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တေလႆႈထွင်ႇပိူင်ပၼ်ပိင်ႇၺႃႇၺၢၼ်ႇ ႁႂ်ႈမီးပိင်ႇၺႃႇၺၢၼ်ႇတီႈလီ ႁႂ်ႈမီးဝူတ်ႈၵၢမ်ႇတီႈလီ တၢင်းၶီတေၸဵဝ်းယၢၼ် တၢင်းၽၢၼ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီတေၸဵဝ်းၶွႆႈ ၸွႆႈၵၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆးၼၼ်ႉ မေႃမီးပိင်ႇၺႃႇၺၢၼ်ႇတႃႇႁႃလဵင်ႉတွင်ႉ မေႃမီးပိင်ႇၺႃႇၺၢၼ်ႇတႃႇတီႈတေႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈဝႆႉပၼ်ၶိူဝ်းပေႃႈၶိူဝ်းမႄႈ တေႃႇၸိူဝ်ႉတေႃႇၶိူဝ်း တေႃႇတၢင်းၵျၢင်ႉလီၵမ်လီၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်။ ပေႃးၸိူင်ႉၼင်ႇၼၼ် လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈယူႇပႅတ်ႈလၢႆၵႂႃႇပဵၼ်ဝၼ်းဝၼ်းၼေႃႈ ပီႈၼွင်ႉႁဝ်းၶႃႈ။ ထူၺ်ႈၸႂ်ၵေႃႈ ယႃႇပေထူၺ်ႈၸႂ်ပႅတ်ႈလၢႆလၢႆၶႃႈ။ ၶိင်ႇၼႆႉတၢၼ်ႇၼွၼ်း ၶိင်ႇၼႆႉတၢၼ်ႇတိုၼ်ႇ ၶိင်ႇၼႆႉတၢၼ်ႇလီၵႂႃႇႁဵတ်းၵၢၼ် ႁဵတ်းမႃးႁႃလႆႈယဝ်ႉ ၼႃႈၵၢၼ်ႁဝ်း ၼင်ႇႁိုဝ်တေၶိုၼ်ႈယႂ်ႇ ပီႈၸေးၼင်ႇႁိုဝ်တေၼမ်ၵိုၼ်ႈ တၢင်းႁဵတ်းႁၢင်ႈသၢင်ႈပွင် ၼင်ႇႁိုဝ်တေဢမ်ႇလႆႈတူၵ်းလႃႈတူၵ်းလိုၼ်း ႁဝ်းၵေႃႈဢမ်ႇလီ ပိူၼ်ႈႁွင်ႉဝႃႈ ဢမ်ႇလီလုၵ်ႉလႃႈ ၸၢတ်ႈၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸွႆႈၵၼ်ႁဵတ်းႁၢင်ႈသၢင်ႈပွင်ၼေႃႈ၊ ဢမ်ႇလီပႂ်ႉထႃႈတုၵ်းယွၼ်းၵိၼ်ပေႃႈၵိၼ်မႄႈ မႄႈပႃႈပေႃႈလုင်း ပီႈပႃႈၼႃႉဢမဵဝ်းလဵဝ် ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၵေႃႈ ဢမ်ႇလီပႂ်ႉထႃႈတုၵ်းယွၼ်း တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇလၢၼ် မဵဝ်းလဵဝ် မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တူဝ်လဵၵ်ႉၵိၼ်တူဝ်လဵၵ်ႉၶႄ တူဝ်လဵၵ်ႉတႄႇ တူဝ်လဵၵ်ႉတင်ႈၼေႃႈ၊ ယႃႇပေၵိၼ်ၼင်ႈပႅတ်ႈၵႂႃႇလၢႆလၢႆ ပဵၼ်ဝၼ်းဝၼ်း။ ယွၼ်းလွင်ႈမုၼ်တူၼ်ၸႂ် တိုၵ်းသူၼ်ၸႂ်ပၼ် သေႃႉသူၼ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး ၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသေႇ ဢမ်ႇလႆႈၼႄ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်းၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လႄႈ သျႄးပၼ်တၢင်းၼႃႈ လႅင်ႈၶွင် ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ယဝ်ႉၵေႃႈ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ၊ တၢင်းလႅင်း တိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ 198 ပဵၼ်ၽႃႇသႃႇဢင်းၵိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း ပဵၼ်ပိတ်ႉၸေးဢယေးယႂ်ႇ ၶွင်ၶိူဝ်းတႆးႁဝ်းၶႃႈ။ ပေႃးႁဝ်းဢုမ်ႇဝႆႉ မၼ်းတေႁၢႆ၊ ပေႃးႁဝ်းၶၢႆဝႆႉ မၼ်းတေယူႇ။ ၵွပ်ႈပိူဝ်ႈဝႃႈ ၽိင်ႈထုင်း တၢင်းႁၢင်ႈလီၶိူဝ်းတႆး တၢင်းၵျၢင်ႉလီၵမ်လီ ၵႂၢမ်းဢွၵ်ႇၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းယဵၼ်ငႄႈ ဢမ်ႇၸႂ်ႈၶွင်ၽႂ်လႂ်ၵေႃႉလႂ်ၵေႃႉၼိုင်ႈၶႃႈ။ ၵူၺ်းၼႃႇ ပေႃးႁဝ်းၶႃႈ လႆႈႁဵၼ်းႁူႉ လဵပ်ႈႁဵၼ်းဢဝ်မႃးၸႂ်ႉယဝ်ႉ ပဵၼ်ၽွၼ်းလီယဝ်ႉ ႁဝ်းသမ်ႉမႃးဢုမ်ႇဝႆႉလၢႆလၢႆ ႁဝ်းလၢႆလူႉႁၢႆတၢႆပႅတ်ႈ ပဵၼ်တဝ်ႈပဵၼ်ထၢၼ်ၵႂႃႇ ၶွင်လီၶွင်မျၢတ်ႈၸႃႉၸိူဝ်းၼႆႉ မၼ်းၵေႃႈတေဢမ်ႇလႆႈၽၢၵ်ႇၽင်ဝႆႉ ၼႂ်းၵမ်ႇၽႃႇလေႃးၵႃႉ။ ပေႃးၸိူင်ႉၼင်ႇၼၼ် ပဵၼ်ၽွၼ်းလီၽွၼ်းၵျႃႉ ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ၶႅၼ်းတေႃႈမီးတၢင်းမဵတ်ႉတႃႇတြႃးသေလႄႈ သိုပ်ႇသူင်ႇယိုၼ်ႈပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင် လွင်ႈၵျွၵ်း လွင်ႈၵႃႈ တၢင်းၵျၢမ်းလီၵမ်လီ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ၶိူဝ်းတႆးႁဝ်းၶႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေမေႃဢုပ်ႇလၢတ်ႈ တေမေႃထွမ်ႇယိၼ်း ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် ဢမ်ႇဝႃႈႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉၵေႃႈယဝ်ႉၼေႃႈ။ ငိုၼ်းၶမ်းဝၵ်းပၢၵ်ႇသၢႆႉၵေႃႈမႃး ဝၵ်းၽၢၵ်ႇၶႂႃၵေႃႈတဝ်ႈ ၶဝ်ႈၵေႃႈၶိုၼ်ႈ ငိုၼ်းၵေႃႈၼမ် ဢႃႇယုဢသၢၵ်ႈၵေႃႈ ႁႂ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈမဝ်းၵႃႈ။ ၼွၼ်းလပ်းၵေႃႈ ႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈ ႁႂ်ႈၶမ်းသႅၼ် ပႅၼ်မိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၵႃႉလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ဢလူဝ်ႇၽႂ်ဢလူဝ်ႇမၼ်း တဵမ်ထူၼ်ႈ ၸေႇၸုင်ႇၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃးသေၵမ်းၶႃႈ။ ယဝ်ႉၵေႃႈ တေသပ်းလႅင်းၼႄပၼ်မိူဝ်ႈၼႆႉ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈၸၢင်း ၸိူဝ်းၸႃႉတေတေႃႇဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း တေသပ်းလႅင်းၼႄပၼ်။ ၵူၺ်းၼႃႇဝႃႈ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ် တီႈလႆႈၸူၵ်ႈလႆႈလၢပ်ႈၵၼ်ၼေႃႈ။ တၢင်းၵဵင်းမႆႇၵေႃႈယဝ်ႉ တၢင်းၵဵင်းႁၢႆးၵေႃႈယဝ်ႉ တၢင်းၵဵင်းလၢဝ်ၵေႃႈယဝ်ႉ မၢဝ်ႇသၢဝ်တၢင်းပဵင်းလူင်ဝဵင်းႁႅင်းၵေႃႈယဝ်ႉ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း ပီႈၼွင်ႉတၢင်းသၼ်ပႃႇတွင် လမ်းပုၼ်းလမ်းပၢင် ပီႈၼွင်ႉႁဝ်းၶႃႈ ယူႇတၢင်းရယွင်း ပီႈၼွင်ႉတၢင်းမိူင်းၵွၵ်ႇ ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉၶုၼ်ယူမ်းၵေႃႈယဝ်ႉ ပီႈၼွင်ႉဝဵင်းပႃႇပဝ်ႉ ပီႈၼွင်ႉမိူင်းၽၢင် မႄႈဢၢႆႈတႃႈတွၼ်ႈၵေႃႈယဝ်ႉ ပီႈၼွင်ႉၵဵင်းလၢဝ်ၵေႃႈ လႆႈၵၼ်တင်းၼမ် ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသပ်းလႅင်းၼႄပၼ်ထႅင်ႈပၢတ်ႈၼိုင်ႈ လွင်ႈတႄႇၼႃႈႁိူၼ်းတႃယေးၶႃႈၼေႃႈ။ ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈ ဢဵၼ်ဢၼ်တီႈတေတႄႇၼႃႈႁိူၼ်းတႃယေး တႅပ်းတတ်းၸႂ်တေႃႉ ၶူဝ်းလဵင်းယူႇၵိၼ်ၵမ် ပဵၼ်ၼႃႈႁိူၼ်းတႃယေးၵႂႃႇ ၽူဝ်လႄႈမေး မေးလႄႈၽူဝ် ၼင်ႇႁိုဝ်တၢင်းလီၵူဝ် တေဢမ်ႇလႆႈမႃးယူႇၸမ် တၢင်းၵျၢင်ႉတၢင်းၵမ် တေၼပ်ႉယမ်ၵူဝ်းၵႂၢႆႇ ဝိၼ်ဝႃႇ ႁဵတ်းၵႂႃႇ သၢင်ႈၵႂႃႇ ပွင်ၵႂႃႇ တေၶိုၼ်ႈယႂ်ႇမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေး ပဵၼ်ၶိင်းသထေး ၼၢႆးသထေးၵႂႃႇၼႃႈ ႁႂ်ႈလႆႈပႂ်ႉထႃႈ ပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇ ပေႃႈသၢင်ႇ ပေႃႈသၢင်ႇမႄႈၸၢင်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၶိူဝ်းတႆးႁဝ်း ပိူၼ်ႈတေလႆႈၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ ပိူၼ်ႈလႄႇၵၼ်တႄႇၼႃႈႁိူၼ်းတႃယေး သွင်မင်ႇၵလႃႇ တေၸႃႉၵူပ်ႉၵူႈယူႇၵိၼ်ၸွမ်းၵၼ်ၵေႃႈ ပိူၼ်ႈလႄႇၵၼ်လိူၼ်ၵူပ်ႉၼေႃႈ။ လိူၼ်ၵမ်ပိူၼ်ႈၵေႃႈဢမ်ႇလႄႇၶႃႈ၊ လိူၼ်ပႅတ်ႇပိူၼ်ႈၵေႃႈဢမ်ႇလႄႇၶႃႈ၊ လိူၼ် 10 ပိူၼ်ႈၵေႃႈဢမ်ႇလႄႇၵၼ်ၶႃႈ။ ယဝ်ႉၵေႃႈလိူၼ်ၵိၵ်ႉၼေႃႈ၊ လိူၼ်ၵူပ်ႉတီႈပိူၼ်ႈလႄႇၵၼ်ၵေႃႈ မီးလိူၼ် 4 မီးလိူၼ် 6 ယဝ်ႉၵေႃႈလိူၼ် 12။ ၵူၺ်းၼႃႇ မိူဝ်ႈလဵဝ်တေထိုင်လိူၼ် 12 ယဝ်ႉၼႆလႄႈ တေယွၼ်းသပ်းလႅင်းၼႄပၼ်ထႅင်ႈဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ဢမ်ႇလႆႈထွမ်ႇလႆႈယိၼ်းၵၼ် ဝၼ်းသွင်ဝၼ်းမိူဝ်ႈပူၼ်ႉမႃး ပဵၼ်ၼင်ႇၼႆၶႃႈ။ ၵၢၼ်တႄႇၼႃႈႁိူၼ်းတႃယေးၶႃႈၼေႃႈ ၼင်ႇပၢတ်ႈၼိုင်ႈ ၶိူဝ်းတႆးႁဝ်း တီႈပိူၼ်ႈဝႄႈၵၼ်ၶႃႈ တီႈပိူၼ်ႈယိူၼ်ႉၵၼ်ၶႃႈ ပိူၼ်ႈႁဵတ်းၼႂ်းဝႃႈၼေႃႈ။ ၼင်ႇပၢတ်ႈၼိုင်ႈၶႃႈ ၼင်ႈပတ်းသွင် ပိူၼ်ႈဢမ်ႇႁႂ်ႈႁဵတ်း ပိူၼ်ႈဢမ်ႇႁႂ်ႈတႄႇၼႃႈႁိူၼ်းတႃယေး တႅပ်းတတ်း ယူႇၵိၼ်ၸွမ်းၵၼ် ဝၼ်းသိၼ်ဝၼ်းၽြႃး ဢမ်ႇဝႃႈမႂ်ႇ 8 ၶမ်ႈ လွင် 8 ၶမ်ႈ လိူၼ်မူၼ်းလိူၼ်လပ်းၵေႃႈယဝ်ႉ ၼင်ႈပတ်းသွင်ၼေႃႈ။ ၼင်ႈပတ်းသၢမ် ပိူၼ်ႈလႄႉၵၼ်ငိူင်ႉဝႄႈ လိူၼ်ၵိၵ်ႉၶႃႈ ပီႈၼွင်ႉႁဝ်းၶႃႈ။ လိူၼ်ၸဵင်ဝႃႈ လိူၼ် 3 လိူၼ် 5 လိူၼ် 7 လိူၼ် 9 လိူၼ် 11 ပိူၼ်ႈလႄႉၵၼ်ငိူင်ႉဝႄႈၶႃႈ လိူၼ်ၵိၵ်ႉ ၵွပ်ႈပိူဝ်ႈဝႃႈ တႄႇၼႃႈႁိူၼ်းယဝ်ႉ။ ဢမ်ႇၸႂ်ႈလႆႈဝႃႈ ၽူဝ်လႄႈမေး မေးလႄႈၽူဝ် ၽၢတ်ႇယၢၼ်ၵၼ်ယူႇ ၵေႃႉတီႈၵေႃႉတၢင်း မိူဝ်ႈလႂ်လႃႇ တေလႆႈၼွၼ်းၸွမ်းၵၼ် မိူဝ်ႈလႂ်လႃႇ တေမီးလုၵ်ႈမီးလၢင်းလႆႈ ၼၼ်ႉၼႃႇ ပိူၼ်ႈႁႂ်ႈမၼ်းလႆႈယူႇၵိၵ်ႉၵၼ် ပိူၼ်ႈႁႂ်ႈယူႇၵူပ်ႉၵၼ် ပဵၼ်ၼင်ႇၼႆၶႃႈၼေႃႈ။ ၼင်ႈပတ်းသၢမ်ၵေႃႈ ပိူၼ်ႈလႄႉၵၼ်လိူၼ်ၵူပ်ႉ ပိူၼ်ႈလႄႉၵၼ်ငိူင်ႉဝႄႈလိူၼ်ၵိၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႈပတ်းသီႇ ဢၼ်ၼႆႉၵေႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဝၼ်းပႅတ်ႇၶွင်လိူၼ်ၼၼ်ႉၼၼ်ႉ လိူၼ် 4 ပႅတ်ႇဝၼ်းႁင် လိူၼ် 6 ပႅတ်ႇဝၼ်းႁင် လိူၼ် 12 ပႅတ်ႇဝၼ်းႁင် ပိူၼ်ႈၵေႃႈလႄႉၵၼ်ငိူင်ႉဝႄႈၶႃႈ။ ၼင်ႈပတ်းႁႃႈ ပိူၼ်ႈလႄႉၵၼ်ဝႄႈ လွင်ႈတီႈမၼ်းမူၺ်ႉ ဝၼ်းတီႈမၼ်းမူၺ်ႉ လွင်ႈမၢဝ်ႇသၢဝ် ပိူၼ်ႈၵေႃႈဢမ်ႇႁဵတ်းၶႃႈ။ မူၺ်ႉလွင်ႈမၢဝ်ႇသၢဝ် ပိူၼ်ႈၵေႃႈဢမ်ႇလႄႇတႄႇၸႃႉတႄႇၼႃႈႁိူၼ်းတႃယေးဝၼ်းၼၼ်ႉ။ ၼင်ႈပတ်းႁူၵ်း ပိူၼ်ႈလႄႉၵၼ်ငိူင်ႉဝႄႈ ဝၼ်းမူၺ်ႉၼၢင်းယိင်း မူၺ်ႉၼၢင်းယိင်း ပိူၼ်ႈၵေႃႈဢမ်ႇႁႂ်ႈတႄႇၼႃႈႁိူၼ်းတႃယေး။ ၽႂ်လႂ်လႃႈလီႁဵတ်းၵႂႃႇ မီးၶႃႈ ၼၢင်းယိင်းၵေႃႉၼၼ်ႉ တုၵ်ႉၶၼႃႇ ၶၢၼ်ၸႂ်ၼႃႇ ပၢၼ်ပဵၼ်ၵူၼ်း သိၼ်ႈတူင်ႇလဵဝ် ၼုင်ႈပဵၼ် 10 ပွႆးပုၼ်ႉ မၼ်းပဵၼ်ၼင်ႇၼႆၶႃႈ။ ပူႇၼၢႆးႁဝ်း ပိူၼ်ႈဢမ်ႇၶႂ်ႈႁႂ်ႈပဵၼ်ၼင်ႇၼၼ် ႁႂ်ႈလႆႈလၢႆးၶူဝ်းလဵင်းမႂ်ႇလူး။ ဢူဝ်ႈ ၵႂႃႇၵျွင်းပိူၼ်ႈ ၼုင်ႈထႅင်ႈၸုမ်ႇ ၵႂႃႇပွႆးပၢင်ၶႅၵ်ႇ ၼုင်ႈထႅင်ႈၸုမ်ႇ မၼ်းပဵၼ်ၼင်ႇၼႆၶႃႈ။ ၼင်ႇႁိုဝ်တေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇၼေႃႈ။ ဝၼ်းမူၺ်ႉၼၢင်းယိင်း ပိူၼ်ႈၵေႃႈဢမ်ႇလႄႉၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ဝၼ်းၽီၵိၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၽီၵိၼ်ၵူၼ်း ပိူၼ်ႈၵေႃႈဢမ်ႇလႄႉၵၼ်ၶႃႈ။ ၵူၺ်းၼႃႇ ပေႃးပဵၼ်လုၵ်ႈဝၼ်းၼေႃႈ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉယဝ်ႉၼႆၵေႃႈ ၼင်ႈပတ်းပႅတ်ႇၼႆၶႃႈၼေႃႈ။ ပိူၼ်ႈလႄႉၵၼ်ႁႂ်ႈတႄႇၼႃႈႁိူၼ်းတႃယေး ၺႃးဝၼ်းဢၢင်ႇၵႃႇလႄႈ ပုတ်ႉတႁူးၶႃႈ ၶိူဝ်းတႆးႁဝ်း။ ဢၢင်ႇၵႃႇ ၽူဝ်မေးတေၸႂ်ပိတ်းၸႂ်ပွတ်းတေႃႇၵၼ် ၵမ်းၵေႃႈ ၼႃႈႁိူၼ်းတႃယေး တူၵ်းတၢင်းၶီတၢင်းလိူတ်ႇတၢင်းမႆႈယူႇတႃႇသေႇ။ ဝၼ်းဢၢင်ႇၵႃႇ ပိူၼ်ႈဢမ်ႇႁႂ်ႈတႄႇၼႃႈႁိူၼ်းတႃယေး မၼ်းၸႂ်ပိတ်းၸႂ်ပွတ်း ပေႃႉမေႃႈၶဝ်ႈမေႃႈၽၵ်း ႁဵတ်းၶိတ်ႈႁဵတ်းတႃႉၵၼ်ယူႇတႃႇသေႇ။ ၼၼ်ႉၼႃႇ ဝၼ်းဢၢင်ႇၵႃႇ ပိူၼ်ႈႁႂ်ႈဝႄႈ။ ဝၼ်းပုတ်ႉတႁူး ပိူၼ်ႈဢမ်ႇႁႂ်ႈတႄႇ ဢမ်ႇႁႂ်ႈသွင်ႇမင်ႇၵလႃႇ ၵူပ်ႉၵူႈၵွပ်ႈသင် ၵွပ်ႈပိူဝ်ႈဝႃႈ တေႁဵတ်းႁႂ်ႈပေႃႈမႄႈတင်းသွင်ၽၢႆႇ လႆႈလီဢၢႆၵွပ်ႈပိူၼ်ႈ လႆႈလီဢၢႆၵူၼ်းၼႂ်းဝၢၼ်ႈၼႂ်းၼႃး လႆႈလီဢၢႆပိူၼ်ႈၵူၼ်းၼႂ်းၵမ်ႇၽႃႇလေႃးၵႃႉ။ မွင်းပွၵ်ႈလုၵ်ႈလၢင်း တႄႇၼႃႈႁိူၼ်းတႃယေးမႃး ႁိူဝ်ႉ ၵူၼ်းၸၢႆး မႃးလႅၼ်ဢဝ်ပိူၼ်ႈႁေ ၼွၼ်းၸွမ်းပိူၼ်ႈ 2-3 ဝၼ်း 4-5 ဝၼ်း လၵ်ႉပၢႆႈပႅတ်ႈပိူၼ်ႈဝႃႈ မႃးတႄႇၼႃႈႁိူၼ်းတႃယေးပိူၼ်ႈ မႃးတႄႇၵၼ်လႆႈ 2-3 ဝၼ်း ၼၢင်းယိင်းႁုပ်ႈဢဝ်ပိတ်ႉၸေး ပၢႆႈၼီပႅတ်ႈဝႃႈ ပၢႆႈပႅတ်ႈဝႃႈ ၸႃႉၸိူဝ်းၼႆႉလူး။ မၼ်းပဵၼ်ၼင်ႇၼႆ ႁဵတ်းႁႂ်ႈပေႃႈမႄႈတေလႆႈလူႉသုမ်း တေလႆႈလီဢၢႆၵွပ်ႈပိူၼ်ႈၼင်ႇၼၼ်ၼႆလႄႈ ပိူၼ်ႈဢမ်ႇႁႂ်ႈတႄႇၼႃႈႁိူၼ်းတႃယေး ၺႃးဝၼ်းပုတ်ႉတႁူး ၶိူဝ်းတႆးႁဝ်းၼေႃႈ။ ပဵၼ်တၢင်းၵျၢင်ႉလီၵမ်လီၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ၶႃႈ။ ၽႂ်လႂ်ဢမ်ႇၵျၢင်ႉ ၽႂ်လႂ်ဢမ်ႇၵမ် ၽႂ်လႂ်ဢမ်ႇၼပ်ႉယမ် ၽႂ်လႂ်ဢမ်ႇၵူဝ်းၵႂၢႆႇ ဢမ်ႇလႆႈႁႅမ် ဢမ်ႇလႆႈငႅၼ်း ဢမ်ႇလႆႈဝႃႈႁင်းၽႂ်လႂ်ၶႃႈ။ ၵူၺ်းၼႃႇဝႃႈ ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် ဢၼ်ဝႃႈၼၼ်ႉ ဢဝ်မႃးၽိတ်ႈမွၵ်ႇလၢတ်ႈ ပိုၼ်ၽႄႈပျႃးၼႄပၼ်ၵေႃႈ ၼင်ႇႁိုဝ် တၢင်းၵျၢင်ႉလီၵမ်လီ မၼ်းၸိုဝ်ႈမၼ်းၸႂ်ႈ မၼ်းၵေႃႈဢမ်ႇၸႂ်ႈမိူၼ်ၼင်ႇႁဝ်းလႆႈၶုတ်းလိၼ်သႂ်ႇႁၢပ်ႇ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ပုၼ်ႈၽွၼ်းလီၼႆလႄႈ လုၵ်ႈလၢင်းၽႂ်လႂ် ၽႂ်လႂ်ဢမ်ႇၶႂ်ႈမၼ်းပဵၼ်ႁၢင်ႈပဵၼ်မၢႆယူႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလၢင်းႁဝ်းတႄႇၼႃႈႁိူၼ်းတႃယေးၵေႃႈ ၶႂ်ႈႁႂ်ႈၶဝ်ႁၵ်ႉၵၼ်ပႅင်းၵၼ် ႁႂ်ႈၶဝ်မေႃထုၵ်ႇမေႃပေႃးၵႂၢမ်းၵၼ်လႄႈ ၸွႆႈၵၼ်ႁဵတ်းဢၢင်ႈသၢင်ႈပွင်။ ၽူဝ်ၵေႃႈဢမ်ႇပေႉၵိၼ်မေး မေးၵေႃႈဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇႁႂ်ႈၽူဝ်လႆႈတုၵ်ႉၶ ၽူဝ်ႁဵတ်းမေးႁႃ ၽူဝ်ႁဵတ်းမေးၵေႃႈၵဵပ်း ၼၼ်ႉလူး ၸေႇတၼႃႇၶွင်ပေႃႈမႄႈ မၼ်းတေပဵၼ်ၼင်ႇၼႆလႄႈ ပဵၼ်ၽွၼ်းလီၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ၶႃႈ။ ဢမ်ႇၸႂ်ႈလႆႈဝႃႈ တေဢဝ်ၵၼ်ဢဝ်မိူဝ်ႈလဵဝ် ဢမ်ႇတူၺ်းလိူၼ်တူၺ်းလၢဝ် ဢမ်ႇၼပ်ႉဢမ်ႇတွၵ်ႇႁၢင်ႈႁႄႈမဵဝ်း ၵိုင်ႇၵၢင်ႇႁဵတ်းၵႂႃႇ ၵမ်းလိုၼ်းသုတ်း ၵူၼ်းမေႃၶဝ်ႈတမ်ႈပႆတၼ်းလမ် ပေႃးမေႃးမေးၵၼ်ယဝ်ႉ တိုၵ်ႉႁႃတေမီးပိတ်ႉၸေးမႃးဢိတ်းဢွၼ်ႇ ၽႄၵၼ်ယဝ်ႉဝႃႈ ၵဝ်ၽႄမႂ်း မႂ်းၽႄၵဝ် မႃးယူႇၸွမ်းၵဝ် မီးသိၼ်ႈတူင်ႇလဵဝ် မႃးယူႇၸွမ်းၵဝ် မီးၵူၼ်ႈႁူင်ႇ မီးၵူၼ်ႈတူင်ႇလဵဝ်ၵူၺ်း မႃးယူႇၸွမ်းၵဝ် တေလိုပ်ႈမိူဝ်းလူင်းႁိူၼ်းမိူဝ်ႈလႂ်ၵေႃႈလႆႈ ၼၼ်ႉ ထၢင်ႇလဵၵ်ႉထိူမ်လူင်ၵၼ်ထႅင်ႈ ၼၼ်ႉ ဢမ်ႇၶႂ်ႈမၼ်းပဵၼ်ၶႃႈ တီႈလႆႈၽိတ်ႈမွၵ်ႇလၢတ်ႈၼႄပၼ်ၼႆၼေႃႈ။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇၼမ်ႉၵႂၢမ်းၸၢႆးသၢႆမၢဝ်း တီႈလႆႈႁွင်ႉမိူဝ်ႈၵႆႈၼေႃႈ ငိုၼ်းၶမ်းၼၼ်ႉလူး ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်းယူႇၼႂ်းၵမ်ႇၽႃႇလေႃးၵ တေလီတေၵျႃႉ လူဝ်ႇမေႃႁဵတ်းႁၢင်ႈသၢင်ႈပွင် ႁႃမႃးႁႂ်ႈလႆႈ ငိုၼ်းၶမ်း တီႈဢမ်ႇၽိတ်းမၢႆမီႈဝၢၼ်ႈမိူင်း တီႈဢမ်ႇၽိတ်းၽြႃးတြႃးသင်ႇၶႃႇ တႃႇယူႇၵႂႃႇၵိၼ်ၵႂႃႇ ငိုၼ်းၶမ်း ၸၢမ်းလႆႈၸႂ်ႉလႆႈ မိူဝ်ႈႁဝ်းယူႇတိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆယူႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵုသူဝ်ႇၽွၼ်းလီ ၵုသူဝ်ႇလႄႈဢၵုသူဝ်ႇၼၼ်ႉ တေၸွမ်းႁဝ်းၶႃႈ ၵူႈၸၢတ်ႈၵူႈပၢၼ်ၼေႃႈ။ ပၢၼ်ပဵၼ်ၵူၼ်းၵေႃႈ တေလႆႈၸၢမ်း ပေႃးႁဝ်းမီးၵုသူဝ်ႇလီ ပေႃးႁဝ်းမိူၵ်ႈႁဝ်းလိူင်ႈ ဢၵုသူဝ်ႇႁဝ်းၼမ် ႁဝ်းၵေႃႈတေလႆႈတူၵ်းတၢင်းယၢပ်ႇၵိၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵျၢမ်ႇမႃးၶတ်းၸႂ် တေႁဵတ်းႁႅင်ႈလွင်ႈလႂ်ၵေႃႈ ၶုၵ်းၶူၼ်ႉဝူၼ်ႉႁႂ်ႈလီလီၼေႃႈ။ ဝၼ်းလီဝၼ်းထုၼ်း တေတႄႇတႄႇၼႃႈႁိူၼ်းတႃယေးလႆႈၶႃႈ ၼႂ်းလိူၼ် 12 မႂ်ႇၼေႃႈ။ ၵွပ်ႈပိူဝ်ႈဝႃႈ လိူၼ် 12 တေမႂ်ႇတေၶိုၼ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 13 ၼႂ်းလိူၼ်ႁူဝ်ထီႉ 11 ၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈ။ တႅမ်ႈၼေႃႈ တႅမ်ႈဢွၼ်တၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတၼင်းလႃႇ ဝၼ်းၸၼ် ထီႉ 13 လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ၊ ဝၼ်းၵျႃႇသပတေး ဝၼ်းၽတ်း ထီႉ 16 လိူၼ် 12 မႂ်ႇ ၶိုၼ်ႈ 4 ၶမ်ႈ၊ ဝၼ်းၸၼေႇ ဝၼ်းသဝ် ထီႉ 14 လိူၼ် 12 မႂ်ႇ ၶိုၼ်ႈ 6 ၶမ်ႈ၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 19 လိူၼ် 12 မႂ်ႇ ၶိုၼ်ႈ 7 ၶမ်ႈ၊ ဝၼ်းၸၼေႇ ဝၼ်းသဝ် ထီႉ 25 လိူၼ် 12 မႂ်ႇ ၶိုၼ်ႈ 13 ၶမ်ႈ၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 26 လိူၼ် 12 မႂ်ႇ ၶိုၼ်ႈ 14 ၶမ်ႈ။ ဢၼ်ၼႆႉ ၼႂ်းလိူၼ် 12 မႂ်ႇ တႃႇတေတႄႇတႄႇၼႃႈႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇ။ ပေႃးဢမ်ႇတၼ်းလိူၼ်မႂ်ႇ တေၵႂႃႇႁဵတ်းလိူၼ်လွင်ႈၵေႃႈလႆႈယူႇၶႃႈ။ လိူၼ် 12 လွင်ႈ တေၵႂႃႇသိုဝ်ႈ ၵျႃႇသပတေး ဝၼ်းၽတ်း ထီႉ 30 ၼႂ်းလိူၼ်ႁူဝ်ထီႉ 11 ၼႆႉၼေႃႈ တေပဵၼ်လိူၼ် 12 လွင်ႈ 3 ၶမ်ႈၶႃႈ။ ယဝ်ႉၵေႃႈ ယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တေပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 1 လိူၼ် 12 လွင်ႈ 4 ၶမ်ႈ၊ ဝၼ်းၸၼေႇ ဝၼ်းသဝ် ထီႉ 2 လိူၼ် 12 လွင်ႈ 5 ၶမ်ႈ၊ ၵျႃႇသပတေး ဝၼ်းၽတ်း ထီႉ 7 လိူၼ် 12 လွင်ႈ 10 ၶမ်ႈ။ ယဝ်ႉၵေႃႈ ဝၼ်းလိုၼ်းသုတ်းၼၼ်ႉၵေႃႈ တေပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 10 လိူၼ် 12 လွင်ႈ 13 ၶမ်ႈၼၼ်ႉၶႃႈ။ တႃႇတေတႄႇၼႃႈႁိူၼ်းတႃယေး ၵွပ်ႈပိူဝ်ႈဝႃႈ ပေႃးၵႂႃႇထိုင်ဝၼ်းဢင်းၵၢၼ်း ထီႉ 12 ၼၼ်ႉၵေႃႈ တေပဵၼ်ဝၼ်းလိူၼ် 12 လပ်း ဝၼ်းတေမီးပွႆးပီမႂ်ႇတႆးႁဝ်း ပီႈၼွင်ႉႁဝ်းၶႃႈ။ ပေႃးဝၼ်းပုတ်ႉထႁူး ဝၼ်းပုတ်ႉ ထီႉ 13 လိူၼ်ႁူဝ်ထီႉ 12 ၵေႃႈ တေပဵၼ်ဝၼ်းတႄႇငဝ်ႈ ၶိုၼ်ႈပီမႂ်ႇတႆး ၼႂ်းသၵ်ႉၵရဵတ်ႈ 2119 ယဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေယဵပ်ႇယၢင်ႈၵႂႃႇ ၼႂ်းသၵ်ႉၵရဵတ်ႈပီတႆး 2118 ၶႃႈ ဢမ်ႇၸႂ်ႈ 19 ၼေႃႈ ပီႈၼွင်ႉ။ မိူဝ်ႈလဵဝ်ၵေႃႈ ပိူဝ်ႈဝႃႈ တိုၵ်ႉႁႃပဵၼ် 17 ယူႇ ပဵၼ်ၼင်ႇၼႆ ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် တီႈၵျွင်းဝတ်ႉၽြႃးသိင်ၼေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၸေႇၸုင်ႇၶႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈၼေႃႈ။ ပုၵ်ႉၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႉဢေႃႈ ၵႂႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ ၶဝ်ႈၵႂႃႇၼႂ်းဝၢင်းၸဝ်ႈမႄႈ ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ ၽႂ်လႂ်မႃးယူႇဝဵင်းလမ်းပုၼ်း ဢမ်ႇပႆႇလႆႈၵုမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၸဝ်ႈမႄႈၸႃႇမတေႇဝီႇၵေႃႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈၶႃႈၼႃႈ။ ၸဝ်ႈႁဝ်းၶႃႈပဵၼ်ၽူႈတီႈ ၶႅၼ်းလူလွမ်လုမ်းလႃးမိူင်းလမ်းပုၼ်း ဝႆႉႁႂ်ႈၵူၼ်းလႆႈယူႇလႆႈသဝ်းၵၼ် ၵတ်းယဵၼ်သိူဝ်းသႃႇ ပီႈၼွင်ႉႁဝ်းၶႃႈၼေႃႈ။ မႃးယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင်ယူႇၼႂ်းဝဵင်းလမ်းပုၼ်း ဢမ်ႇပႆႇလႆႈၵုမ်ႈၵွမ်ႈၼွမ်းဝႆႈသေပွၵ်ႈၼႆၵေႃႈ ၵႂႃႇၵုမ်ႈၵွမ်ႈၼွမ်းဝႆႈ။ ယဝ်ႉၵေႃႈ တီႈၵျွင်းၸေႇတီႇထၢတ်ႈႁႃႇရိၽုၼ်းၶျႆး ဢၼ်ၼၼ်ႉၵေႃႈပဵၼ်တီႈ ၶူးဝႃးၸဝ်ႈႁဝ်းၶႃႈ ၵေႃႇတင်ႈပုၵ်းတင်ႈၶိုၼ်ႈမႃး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းလမ်းပုၼ်း ၵႂႃႇပုၵ်ႉၸေႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်းၼေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးတၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်း မႄႈတႅင်ၶႃႈ ၵႂႃႇတီႈဝၢၼ်ႈၵျေႃႇလေး တီႈႁိူၼ်းပေႃႈလဵင်ႉတွင်ၶႃႈ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလေး တီႈမႄႈၾႆးလႅင် ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ၶႃႈ တေၵႂႃႇၺႃးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလေးၼၼ်ႉၼေႃႈ။ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်းတီႈ 2 ယဝ်ႉ ပီႈၼွင်ႉႁဝ်းၶႃႈ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 11 လွင်ႈ 4 ၶမ်ႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 11 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တေၸႃႉ ႁဵတ်းႁႅၵ်ႈႁူပ်ႉထူပ်းထုၵ်ႇၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ ၵူၺ်းၼႃႇ ပေႃးဝၼ်းပႅတ်ႈ ၵႂႃႇႁူပ်ႉထူပ်းၺႃးလိူၼ်မူၼ်း ၵူႈႁူၺ်ႇႁူၺ်ႇ ဢႃႇၼႃႇလိူၼ်မူၼ်း ပႄႉဝၼ်းပႅတ်ႇၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈၼမ်ႉဢေႃႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ဢမ်ႇလီႁဵတ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ တေၸႃႉၵႅတ်းၼိပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းထုၵ်ႇဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဢမျၢတ်ႈၼမ်ႉတွၼ်းပူၼ်ႉပၢၵ်ႇၼေႃႈ။ ၵွပ်ႈပိူဝ်ႈၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်းၶႃႈဢေႃႈ။ ၸိုဝ်ႈဝႃႈ တေႇဝီႇယၢမ်း ယၢမ်းတီႈပဵၼ်မင်ႇၵလႃႇတႃႇ ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ တေတိူင်ပၢင် လွင်ႈၼႃႈၵၢၼ်ၸႃႉၸိူဝ်းၼႆႉ ႁႂ်ႈပၢင်းဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်းဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် တႃသီႇသူပ်းပႃး တေပဵၼ်ပုၼ်ႈၽွၼ်းလီ သူပ်းတေမေႃဢႃႇၼႃႇ တေမေႃယုမ်ႉ တၢင်းတိူင်ပၢင် ယွၼ်းတၢင်းၸွႆႈထႅမ် ဢုပ်ႇဢူဝ်း ပၢင်ၵုမ်ၵၼ် မၼ်းတေပဵၼ်ၽွၼ်းလီတင်းသွင်ၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈမေႃးမေး ဢမ်ႇလႆႈယႃႉတဝ်ႈၵဝ်းတေႃႇၵၼ် တၢင်းဝူၼ်ႉတီႈလီတေႃႇၵၼ်သေလႄႈ တေၶိုၼ်ႈယႂ်ႇၵႂႃႇၼႃႈ မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်းၼႃႇ တၢၼ်ႇလီ တီႈၵိၼ်ၺွပ်းၵိၼ်ႁႅမ်ၵိၼ်ႁဵတ်းၶႃႈ။ ဢူဝ်း မဵတ်ႉတႃႇတေႃႇၵၼ်သေလႄႈ ဢူဝ်း ၵေႃႉၼႆႉၶႅၼ်ႇလွင်ႈၼၼ်ႉ ဢၼ်ၼႆႉမၼ်းၶႅၼ်ႇလွင်ႈၼႆႉ ပိူၼ်ႈဢဝ်ၼႃႈတီႈၼႆႉ ဢၢပ်ႈပၼ်ၵၼ်သေလႄႈ မၼ်းၵေႃႈတေၶိုၼ်ႈယႂ်ႇ ၸွႆႈၵၼ်ႁဵတ်းႁၢင်ႈသၢင်ႈပွင်ၵႂႃႇ မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ တၢၼ်ႇလီ တီႈၵိၼ်ၺွပ်းၵိၼ်ႁဵတ်းၶႃႈ။ ႁႂ်ႈမီးတၢင်းမဵတ်ႉတႃႇတေႃႇၵၼ်သေလႄႈ ယူႇၸွမ်းၵိၼ်ၵၼ်ၵႂႃႇ ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းၵတ်းယဵၼ် ၽေးၶဵၼ်ၵေႃႈ ယူႇမႃးၸမ် ၵူၼ်းတင်းၼမ်ၵေႃႈ မဵတ်ႉတႃႇဢီးလူတေႃႇၵၼ် ၼၼ်ႉၼႃႇ။ ပၢင်းဝႆႉၵိုၵ်းၼိူဝ်ႉၵိုၵ်းတူဝ်ၼေႃႈ ၵိုၵ်းႁိူၼ်းၵိုၵ်းယေး ၵိုၵ်းလူတ်ႉလႃးၵႃးၶီႇ လီၼႃႇၶႃႈ။ လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်တွင်ႈထၢမ်တီႈၼၼ်ႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၼႂ်းဝၼ်းမိူဝ်ႈၼႆႉၶႃႈ။ ၵဵဝ်ႇၸႃႇတႃႇၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပၢႆပေႃးမိူဝ်ႈၼႆႉ ဢလူဝ်းလူဝ်း ပဵၼ်ဝၼ်းဢမရိသၸုၵ်ႈပႃး တေၸႃႉၵႃႉၶၢႆဝႃႈ ယွၼ်းတၢင်းၸွႆႈထႅမ်ၽူႈယႂ်ႇၵူၼ်းလူင် တေႇဝီႇယၢမ်းလႄႈ ဢမရိသၸုၵ်ႈ မႃးၺႃးၼႂ်းဝၼ်းလဵဝ်ၵၼ် ၶႅမ်ႉလီၼႃႇ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸူမ်းၸွမ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် ဢမ်ႇဝႃႈႁူဝ်သႅၼ်ႁူဝ်သွင် ႁူဝ်သႅၼ်ႁူဝ်သွင် ႁူဝ်လၢၼ်ႉၵေႃႈယဝ်ႉ မွင်ၵေႃႉၵေႃႈ ပေႃးဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ပေႃးဢမ်ႇမိူၵ်ႈဢမ်ႇလိူင်ႇ ပေႃးဢမ်ႇဢၵျၢင်ႉယွၵ်ႇ ၸၢတ်ႈၼႆႉၸၢင်ႈၸၢတ်ႈ ပၢၼ်ၼႆႉတၢင်းပၢၼ်ၵေႃႈ တေႃႇပေႃးထိုင်ၵၢပ်ႈပၢၼ်လုၵ်ႈလၢၼ်ၵေႃႈ ဢမ်ႇလႆႈယၢပ်ႇၵိၼ်ၼေႃႈ။ ပေႃးမေႃၶိုင်ပွင်ၼေႃႈ ၼင်ႇပၢတ်ႈၼိုင်ႈ ယႃႇၶဝ်ႈပၢင်တေႃႇပၢင်လွင်း၊ ၼင်ႇပၢတ်ႈသွင် ယႃႇပေၵႂႃႇလူင်းဢလၢင်းၸွမ်း တီႈႁဝ်းဢမ်ႇပွင်ႇၸႅင်ႈလႅင်းလီ ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်းဢမ်ႇထုၵ်ႇ၊ ယႃႇပေၵိုင်ႉၵၢင်ႉဢထၢင်ႇယႂ်ႇ လႃးလီၵႂႃႇလူင်းဢလၢင်းၸွမ်းပိူၼ်ႈ။ ဢၼ်ၼႆႉသတိၼေႃႈ။ သိုဝ်ႉၶမ်းၵေႃႈၶမ်းတႄႉတႄႉ၊ သိုဝ်ႉတီႈလိၼ်ၵေႃႈ ႁႂ်ႈမၼ်းႁၼ်တီႈလိၼ် ႁႂ်ႈဝႂ်မၼ်းတႄႉတႄႉ ၸင်ႇၵွႆႈသိုဝ်ႉ။ ယႃႇပေၵိုင်ႉၵၢင်ႉၵႂႃႇသိုဝ်ႉၵၼ်ၼႂ်းၵႄႈၵၢင်ႁၢဝ် ဢုပ်ႇၵၼ်ၵႂႃႇယဝ်ႉ ဢထၢင်ႇယႂ်ႇ ၸွမ်းၵၼ်တင်းမၢႆၽူင်း ယႃႇပေႁဵတ်းၼေႃႈ။ ပေႃးၶႂ်ႈမၼ်ႈၵိုမ်းၵႂႃႇၼႃႈ ၵူၺ်းၼႃႇ ပေႃးဢမ်ႇၶႂ်ႈမၼ်ႈၵိုမ်းၵေႃႈ ၶႂ်ႈမၼ်းသဵင်ႈၽႂ်ၵေႃႈ ဢမ်ႇလႆႈႁၢမ်ႈသေ ပီႈၼွင်ႉႁဝ်းၶႃႈ။ ၵိၼ်ဝူၺ်ႇၸၢႆႇဝူၺ်ႇ ၶဝ်ႈပၢင်တေႃႇပၢင်လွင်း ငိုၼ်းၶမ်းၵႅပ်ႉလဵဝ် မၼ်းၵေႃႈသဵင်ႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ပီႈၼွင်ႉၶျႆးပၵၢၼ်မိူင်းၽၢင် တီႈလႆႈပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်လႄႈ လႆႈၸူၵ်ႈလႆႈလၢပ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼၼ်ႉၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉပေႃႉ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇပုၵ်ႈၸေႃႇၼႂ်းသဵၼ်ႈတၢင်းလူင် ဝဵင်းမိူင်းငၢႆး ပေႃးလုၵ်ႉၵဵင်းလႃႇ ပူၼ်ႉၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် တေမီးသႅင်ၸိုဝ်ႈဝႃႈ လၢၼ်ႉၼႃး ပီႇၵရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႄႈၼႃႉ ၵဵင်းလၢဝ် ဝၢၼ်ႈမႄႈၼႃႉ ဢမ်ႇၸႂ်ႈမိူင်းၼႃႉ၊ ဝၢၼ်ႈမႄႈၼႃႉ ယူႇၼႂ်းၵႄႈၵၢင်ၵဵင်းလၢဝ်လႄႈမႄႈတႅင်ၶႃႈ။ ၵႂႃႇတီႈသႅင် ဢၼ်ၼႆႉၶႃႈ ၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၶႃႈ၊ တီႈပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၼေႃႈ။ ပေႃးလုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း၊ ပေႃးလုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း ၸပ်းတၢင်းလူင် သဵၼ်ႈတၢင်းမႄႈတႅင်ႇၵဵင်းလၢဝ်ၼႆႉၶႃႈ။ ၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်ၼၼ်ႉၼေႃႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ၸေႇၸုင်ႇယဝ်ႉ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ဢေႃႈ ၵႂႃႇတီႈသႅင်ႇ ဢၼ်ၼႆႉၶႃႈၼေႃႈ ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ မူင်ႈပွၵ်ႉ သၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၵႂႃႇပုၵ်ႈၸေႃႇ တေလႆႈၶွင်တႄႉတႄႉၵေႃႈ ၼင်ႇတီႈၶႃႈလႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း။ သတိၵူဝ်ၺႃးၶွင်တူႉ သတိၵူဝ်ပိူၼ်ႈဢဝ်ၸိုဝ်ႈၶႃႈ ပေႃႈၸေးလေးပၢၼ်ၵဝ်ႇ ၵႂႃႇပႅတ်ႉၵႂႃႇလႅၼ် ႁၢင်ႈပီႈၼွင်ႉတႆး ဢမ်ႇၶႂ်ႈပီႈၼွင်ႉတႆး ၺႃးပႅတ်ႉၺႃးလႅၼ် တူၵ်းယၢပ်ႇတူၵ်းၵိၼ်းၼႆလႄႈ ၶႅၼ်းတေႃႈပုၵ်ႈၸေႃႇၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ တေလဵင်ႉၸဝ်ႈတီႈလႆႈဝၼ်းလႂ် ပေႃႈၸေးလေး မိူဝ်ႈၽုၵ်ႈ ႁဵတ်းႁၢင်ႈလီ ဢမ်ႇလီႁဵတ်းႁၢင်ႈလႆႈၶႃႈ ပီႈၼွင်ႉႁဝ်းၶႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၵႂၢမ်းထႅင်ႈပုၵ်ႈၼိုင်ႈၶႃႈ။ ငိုၼ်းၶမ်းလႄႈပီႈၼွင်ႉၶႃႈ ၸၢႆးၽွမ်ႉသႅင်မိူင်း တေလေႃႇမုၼ်တူၼ်ၸႂ်ပၼ် သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လိူတ်ႈႁူမ်ႈလိူတ်ႈဢွၵ်ႇတီႈဢွင်ႇၼႂ်းတွင်ႉမႄႈ ၸိူဝ်ႉၸၢတ်ႈၵိူတ်ႇပဵၼ်ပီႈၼွင်ႉၵၼ် ပီႈဢၢႆႈလႄႈၼွင်ႉ ယူႇႁူမ်ႈလူၺ်ႈႁိူၼ်းလဵဝ်မႃး ပဵၼ်ႁိုဝ်ၵေႃႈလီထုၵ်ႇမေႃၸွႆႈပႃး ၵွပ်ႈပိူဝ်ႈလႆႈၸႂ်ယႂ်ႇ မိူဝ်ႈႁူမ်ႈတၢင်းၵႃႉၵၼ် ဝူၼ်ႉဝႃႈတႃႇပဵၼ်မၢၵ်ႈမီးလီ လွင်ႈလႆႈလွင်ႈထၢင်ႇ ဢမ်ႇမႅၼ်ႈပဵင်းၸႂ်မႃး ပီႈၼွင်ႉၵေႃႈ မေႃၵိၼ်ၸိၵ်းႁူဝ်ယၢဝ်း တၼ်းလႆႈတၢင်းႁူႉငိုၼ်းၸၢင်ႈ ယႃႉပီႈၼွင်ႉယၢႆႈၽၢတ်ႇၵၼ် ၵိူတ်ႇဢွၵ်ႇတီႈတွင်ႉမႄႈလဵဝ် ပေႃးလႆႈၸင်းၵၼ်ၸိူင်ႉၼႆ ဢေႃႈ ငိုၼ်းဢမ်ႇမီးၵေႃႈဢမ်ႇလႆႈ မီးယဝ်ႉပီႈၼွင်ႉၽၢတ်ႇၵၼ် ႁူမ်ႈပေႃႈႁူမ်ႈမႄႈ ပီႈၼွင်ႉၸမ်ၸႂ် ၵွပ်ႈလေႃးၽလႄႈၸႂ်ၵႆၵႂႃႇယဝ်ႉႁိုဝ်။ မိူဝ်ႈလဵၵ်ႉမိူဝ်ႈၼၼ်ႉ ၶဝ်ႈမုၼ်းၼိုင်ႈဢၼ် ၼႅင်ႈၵၼ်ၵေႃႈပေႃး မိူဝ်ႈၵေႃႈတေႁၵ်ႉၵၼ်ယူႇ မိူဝ်ႈမီးယဝ်ႉၸိုင်သမ်ႉၸၢင်ႈတေႃႇၵၼ်။ လိူတ်ႈႁူမ်ႈလိူတ်ႈဢွၵ်ႇတီႈဢွင်ႇၼႂ်းတွင်ႉမႄႈ ၸိူဝ်ႉၸၢတ်ႈၵိူတ်ႇပဵၼ်ပီႈၼွင်ႉၵၼ် ပီႈဢၢႆႈလႄႈၼွင်ႉ ၵိၼ်ၶဝ်ႈႁူမ်ႈမေႃႈလဵဝ်မႃး ပဵၼ်ႁိုဝ်ၵေႃႈလီထုၵ်ႇမေႃၸွႆႈပႃး ၵွပ်ႈပိူဝ်ႈလႆႈၸႂ်ယႂ်ႇ မိူဝ်ႈႁူမ်ႈတၢင်းၵႃႉၵၼ် ဝူၼ်ႉဝႃႈတႃႇပဵၼ်မၢၵ်ႈမီးလီ လွင်ႈလႆႈလွင်ႈထၢင်ႇ ဢမ်ႇမႅၼ်ႈပဵင်း ၸႂ်မႃး ပီႈၼွင်ႉၵေႃႈ မေႃၵိၼ်ၸိၵ်းႁူဝ်ယၢဝ်း တၼ်းလႆႈတၢင်းႁူႉငိုၼ်းၸၢင်ႈယႃႉ ပီႈၼွင်ႉယၢႆႈၽၢတ်ႇၵၼ် ၶိုၼ်းဢွၵ်ႇတီႈတွင်ႉမႄႈလဵဝ် ပေႃးလႆႈၸင်းၵၼ်ၸိူင်ႉၼႆ ဢေႃႈ ငိုၼ်းဢၼ်မီးၵႂၢမ်းၼႆႉ မီးယဝ်ႉပီႈၼွင်ႉၽၢတ်ႇၵၼ် ႁူမ်ႈပေႃႈႁူမ်ႈမႄႈ ပီႈၼွင်ႉၸမ်ၸႂ် ၵွပ်ႈလေႃးၽလႄႈ ၸႂ်ၵႆၵႂႃႇယဝ်ႉႁိုဝ်။ မိူဝ်ႈလဵၵ်ႉမိူဝ်ႈၼၼ်ႉ ၶဝ်ႈမုၼ်းၼိုင်ႈဢၼ် မႅင်ႇၵၼ်ၵေႃႈပေႃး မိူဝ်ႈၵေႃႈတေၵၼ်ယူႇ မိူဝ်ႈမီးယဝ်ႉ ၸိုင်သမ်ႉၸၢင်ႈတေႃႇၵၼ်။ ၸူမ်းတီႈတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၶူးၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပိုၼ်ၽႄႈ ပျႃးၼႄပၼ် ၵူႈမိူဝ်ႈၵူႈဝၼ်းၼေႃႈ။ ငိုၼ်းၶမ်းလႄႈ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ယႃႇပေလႆႈဢဝ် တီႈမၼ်းယူႇတၢင်းၼွၵ်ႈ ၵႃႇယတူဝ် ၶိင်းတင်းယိင်းလႄႈၸၢႆးႁဝ်းၶႃႈ မႃးမေႃးမေးၵၼ် မႃးတႅၵ်ႇယၢႆႈယုင်ႈယၢႆႈ လႃႈလီႈၵႂႃႇထွမ်ႇၵႂၢမ်း တၢင်ႇၸိူဝ်ႉတၢင်ႇၶိူဝ်းသေလႄႈ ဢဝ်တၢင်းလွင်ႈမၢပ်ႇလွင်ႈမႂ်း မႃးမၢပ်ႇမႃးမႂ်း တေႃႇပီႈတေႃႇၼွင်ႉ တေႃႇၼွင်ႉတေႃႇပီႈ တေႃႇပေႃႈတေႃႇမႄႈ တေႃႇယႃႇတိၵႃႇတေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ႁဝ်းမီးဝႅင်းၵႂၢင်ႈယႂ်ႇ တႃႇတီႈတေၽႄဝႆႉပၼ်လုၵ်ႈလၢင်းၵေႃႈ ၽႄႁႂ်ႈမၼ်ႈၸိုဝ်ႈမၼ်ႈၸႂ် ဢွၼ်တၢင်းတီႈလူမ်းထူၺ်ႈၸႂ်ႁဝ်း တေသုတ်းလပ်းမွတ်ႇၵႂႃႇ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ဢၼ်ၼႆႉပုၼ်ႈၼွင်ႉၼႃႇ ဢၼ်ၼႆႉပုၼ်ႈပီႈၼႃႇ ၼၼ်ႉၼႃႇ မိူဝ်ႈပႆႇလႆႈပဵၼ်ၶူၺ်ပဵၼ်ပႂ်ႉၵၼ် ပီႈၼွင်ႉႁဝ်းၶႃႈ တီႈမၼ်းၵႆႉတႅၵ်ႇယၢႆႈယုင်ႈယၢႆႈၵၼ် လွင်ႈပိတ်ႉၸေးၼႆႉၵေႃႈ ၵွပ်ႈပိူဝ်ႈဝႃႈ ပေႃႈမႄႈႁၵ်ႉလုၵ်ႈ ဢမ်ႇၽဵင်ႇပဵင်းၵၼ်ၵေႃႈမီး၊ ၵွပ်ႈပိူဝ်ႈလုၵ်ႈၶူၺ်လုၵ်ႈပႂ်ႉၵေႃႈမီး၊ လုၵ်ႈၶူၺ်လုၵ်ႈပႂ်ႉ ဢဵၼ်ဢၼ်တီႈတေမႃးမၢပ်ႇမႂ်မူၺ်ႉပႅတ်ႈ ပိတ်ႉၸေးႁဝ်းမၼ်းၵေႃႈမီး။ ပေႃးၸိူင်ႉၼင်ႇၼၼ် ၽြႃးတြႃးသင်ႇၶႃႇ သဵတ်ႈၸႃႇတြႃး ပေႃႇမႃးၼႂ်းၸႂ်ၼႆၵေႃႈ ၸႃႉၸိူဝ်းၼႆႉၵေႃႈ တေဢမ်ႇၵိူတ်ႇၶိုၼ်ႈၼႂ်းၼႃႈႁိူၼ်းတႃယေး ၶွင်ၸိူဝ်ႉၶိူဝ်းတႆးႁဝ်း။ ပေႃးၸိူင်ႉၼင်ႇၼၼ် ၸႃႉၸိူဝ်းၼႆႉ ဢမ်ႇလႆႈဝႃႈႁင်းၽႂ်လႂ် ဝူၼ်ႉတူၺ်းလီလီ မွင်ၵေႃႉလႆႈမၢပ်ႇလႆႈမႂ် ၵမ်းလိုၼ်းသုတ်း ၸွင်ႇႁၼ်ၶႃႈ မႃးပဵၼ်ယေႃးၵႃႇၼႃႇၶၢၼ်ၸႂ် တေတၢႆၵေႃႈဢမ်ႇတၢႆ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးမီးၽႂ်လူလွမ်လုမ်းလႃး ထႅင်ႈၶၢၼ်ၸႂ်ပၢၼ်ပဵၼ်ၵူၼ်း ၼၼ်ႉၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈလေႃးၽ တေႃးသ တၼ်ႇႁႃႇ ၵိလေႇသႃႇ ႁဵတ်းၵႃႈဝႃႈၵႃႈပဵၼ် ယူႇၵႃႈဝႃႈၵႃႈပဵၼ် မၢပ်ႇလႆႈမၢပ်ႇ မႂ်လႆႈမႂ် ငိတ်ႈလႆႈငိတ်ႈ ၼၼ်ႉၼႃႇ မၼ်းပဵၼ်ၼင်ႇၼႆလႄႈ ၵမ်းလိုၼ်းသုတ်းၵေႃႈ လႆႈတူၵ်းတၢင်းယၢပ်ႇၵိၼ်းၵၼ် ဢမ်ႇၶႂ်ႈလႆႈ ပီႈၼွင်ႉတႆးလႆႈႁူပ်ႉထူပ်းထိုင်ၺႃး။ ယွၼ်းလွင်ႈမုၼ်တူၼ်ၸႂ်ပၼ် ပီႈၼွင်ႉတႆးႁဝ်းၼေႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းၶႃႈဢေႃႈ။ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈၼင်ႇၽိူၵ်ႇဢၢင်ႇၶၢဝ်ၼေႃႈ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႈၶႃႈဢေႃႈ။ ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆး ပၵ်းၵေႃႇလမ် ပၵ်းၵေႃႇတႆးယႂ်ႇ တီႈယၢမ်ႈၵႂႃႇပုၵ်ႈၸေႃႇ တီႈသႅင်ႇၶဝ်ႈသၢၼ်လၢၼ်ႉၼႃး မိူဝ်ႈလဵဝ်တီႈၼၼ်ႈ ဢမ်ႇလႆႈၽၢၵ်ႇဝႆႉယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈလဵဝ်ႁဝ်းၶႃႈ ၶၢႆႉၵႂႃႇဝႆႉတီႈသႅင်ႇလဵၼ်ႇႁႃႈ ၸၵ်းသၢၼ်ၼၼ်ႉၶႃႈၼေႃႈ။ တီႈလဵၼ်ႇႁႃႈၸၵ်းသၢၼ်ၼၼ်ႉၵေႃႈ တီႈပိူၼ်ႈၶၢႆလူင်ႈ ၶၢႆပဵတ်း ၶၢႆပေႇ ၶၢႆၵူၺ် ၸႃႉၸိူဝ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဢွၼ်တၢင်းတီႈတေထိုင် သႅင်ႇၶဝ်ႈသၢၼ်လၢၼ်ႉၼႃး သီႇယႅၵ်ႈလဵၼ်ႇႁႃႈၼၼ်ႉၼႃႇ ပေႃးႁဝ်းလုၵ်ႉတၢင်းၼႂ်းဝဵင်းမႃး လဵပ်ႈတၢင်းမႃး တၢင်းတူၵ်းဝဵင်းၵဵင်းႁၢႆးမႃး ၸႃႉၸိူဝ်းၼႆႉ မႃးဢွၼ်တၢင်းယဝ်ႉ ပူၼ်ႉသႅင်ႇၼမ်ႉမၼ်း PT မႃး တေယူႇၽၢႆႇၶႂႃမိုဝ်း ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈၼၼ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂႃႇတီႈလဵၼ်ႇႁႃႈ ၸၵ်းသၢၼ်ၼၼ်ႉၶႃႈ ၵႂႃႇပုၵ်ႈၸေႃႇတီႈၼၼ်ႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပဵၼ်တႅဝ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းလုၵ်ႉတၢင်းတူၵ်းဝဵင်းၵဵင်းႁၢႆးမႃး တေယူႇၽၢႆႇၶႂႃမိုဝ်း ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ ၵႂႃႇတီႈၼၼ်ႈၼေႃႈ။ တီႈသီႇယႅၵ်ႈလဵၼ်ႇႁႃႈ ဢမ်ႇလႆႈဝႆႉပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ၼၼ်ႉၼေႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈဢေႃႈ။ ၵႂႃႇပူႇၸေႃႇတီႈၼၼ်ႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႉၵီႇ တၢင်းတူၵ်းသႅင်ၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပီႇၸေႇ ၶူဝ်းလူႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇလဵင်ႉၸဝ်ႈတီႈၸဝ်ႈတၢင်းၵေႃႈ လဵင်ႉၵၼ်ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 3 ဝၼ်းမိူဝ်ႈၽုၵ်ႈ လႄႈ ဝၼ်းၸၼေႇ ဝၼ်းသဝ်တီႈ 4 ၶႃႈ။ ပေႃးပဵၼ်ဝၼ်းႁူဝ်ၶဝ်ႈ တေပဵၼ်ဝၼ်းၸၼေႇ ဝၼ်းသဝ်တီႈ 4 တႃႇတီႈတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်းလႆႈၼေႃႈ။ ၵူၺ်းၼႃႇဝႃႈ ဝၼ်းၼၼ်ႉပဵၼ်ဝၼ်းၽီၵိၼ်ၵူၼ်းၼေႃႈ ပီႈၼွင်ႉႁဝ်းၶႃႈ။ လွင်ႈၵူၼ်းလွင်ႈတႄႇ ၼႃႈႁိူၼ်းတႃယေး ငိူင်ႉဝႄႈၶႃႈ။ ဝၼ်းၸၼေႇ ဝၼ်းသဝ်တီႈ 4 ၶၢႆႉသုတ်းၶၢႆႉႁႃၵၼ်ၸႃႉ ၸိူဝ်းၼႆႉ ဢမ်ႇလီႁဵတ်းၼေႃႈ။ ဝၼ်းၸၼေႇ ဝၼ်းသဝ်တီႈ 4 မၼ်းပဵၼ်ဝၼ်းၽီၵိၼ်ၵူၼ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇတီႈသႅင်ၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်ႉ ထႆးမွၵ်ႇ ၸမ်ပေ ထမ်ႈပႃ ပီႈၼွင်ႉႁူၺ်ႈၽႃ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ႁိူၼ်းၶၢတ်ႇတဵမ်ပိၵ်ႉ ပေႃႈၸေးလေး ၸူမ်းၸွမ်းယႂ်ႇယႂ်ႇၼမ်ၼမ်ၼေႃႈ။ ပိူၼ်ႈၵႂႃႇၵႂႃႇမႃးမႃး ၸွမ်းၵႄႈၵၢင်တၢင်း ဢၼ်လႂ်တီႈမၼ်းတေမီးဢၼ်ႇတရႄႇၼႆၵေႃႈ ႁဝ်းၵေႃႈၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပိူၼ်ႈမီးၼႃႈတီႈ လူလွမ်လုမ်းလႃး သဵၼ်ႈတႃႈသၢႆတၢင်း ၵႂႃႇၵႂႃႇမႃးမႃး ႁႂ်ႈပိူၼ်ႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ႁႂ်ႈပိူၼ်ႈလႆႈမႃးၼိုင်ႈပၢတ်ႈ ႁႂ်ႈပိူၼ်ႈမႃးပၢတ်ႈတီႈသွင် ပၢတ်ႈတီႈသၢမ် ၸွႆႈဢဝ် ၸူဝ်းဢဝ်ဢူၺ်းၵေႃႉတႆးသေ မႃးလႄႇထႅင်ႈ။ ပေႃးၸိူင်ႉၼင်ႇၼၼ် ယႃႇပေႁႂ်ႈပိူၼ်ႈလႆႈလၢပ်ႇထႅင်ႈ။ ၸိူဝ်းၸႃႉပိူၼ်ႈမႃးယဝ်ႉၼႆၵေႃႈ ႁႂ်ႈပိူၼ်ႈၸူဝ်းဢဝ်တႆးၵေႃႉတႆးသေ ပိူၼ်ႈမႃးပီတၢင်းၼႃႈထႅင်ႈၼေႃႈ။ ပီႈၼွင်ႉႁဝ်းၶႃႈ လူလွမ်လုမ်းလႃး ယႃႇပေႁႂ်ႈပိူၼ်ႈလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇၼေႃႈ။ ပီႈၼွင်ႉဝၢၼ်ႈလၵ်ႉ ထႆးမွၵ်ႇ ၸမ်ပေ ထမ်ႈပႃၶႃႈ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇတီႈၼၼ်ႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 3 ၼႂ်းလိူၼ်ႁူၺ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 11 လွင်ႈ 5 ၶမ်ႈ တီႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃႈၸႃႉ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီႁိင်း ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၶွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းၽီၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈမႆႈ။ ဢမ်ႇလီတေၸႃႉသိုဝ်ႉမႆႉတႅပ်းမႆႉဝႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ပီႈၼွင်ႉႁဝ်းၶႃႈ တႄႇၼႃႈႁိူၼ်းတႃယေးၵေႃႈဢမ်ႇလီၶႃႈ သိုဝ်ႉသတ်းလဵင်ႉၵေႃႈဢမ်ႇလီ ပၢႆပေႃးပၢႆဢမ်ႇပေႃး ပဵၼ်ဝၼ်းၽီၵိၼ်မႃႉပႃးထႅင်ႈ ပေႃးၸိူင်ႉၼင်ႇၼၼ်ၵေႃႈ ငိူင်ႉဝႄႈၶႃႈ ၵူဝ်လႆႈလူႉႁၢႆတၢႆပႅတ်ႈၵၼ်ၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်ႈႁူပ်ႉထူပ်းထိုၵ်ႇ မိူဝ်ႈၽုၵ်ႈပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇ လုၵ်ႈလၢင်းတေၵႂႃႇၽႄလိၵ်ႈၽႄလၢႆး ယိင်းလႄႈၸၢႆး ၸၢႆးလႄႈယိင်း မီးလွင်ႈမၢပ်ႇလွင်ႈမႂ်ႇ ၶိုၼ်ႈႁိူၼ်းပူႇၵႄႇပူႇၵၢင်ႉ ၶိုၼ်ႈလုမ်းယူႇ ဢဝ်လႅမ်ႈၸိုဝ်ႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၽႂ်ၸပ်းတဵၼ်းတႆးလႆႈ ၵၢင်ၼႂ်လႆႈ ၵၢင်ၶမ်ႈလီၼေႃႈ။ ဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈတီႈသႅင်ႇ မႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၵေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတၢင်းႁိုင် ပိုင်ႈသႂ်ႇၽႃႉတီႈသႅင်ႇ ၶိတ်းတူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈ ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶိၼ်ယႃႉတဝ်ႈၵဝ်ႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇၽၢတ်ႇ ၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းပဵၼ်မင်ႇၵလႃႇတႃႇ တေလႆႈၶေႉၶဵင်ႇယဝ်ႉ တေလႆႈပေႉယၢၼ်ႇသူႇ။ ၽႂ်မီးလွင်ႈၶေႉၶဵင်ႇၼေႃႈ လုၵ်ႈလၢင်းမီးလွင်ႈၶေႉၶဵင်ႇ ပေႃႈမႄႈမီးလွင်ႈၶေႉၶဵင်ႇ လွင်ႈလႃႉၶႃႉၵႃႈၶၼ်တၢၼ်ႇၽူဝ်း လွင်ႈၶေႉၶဵင်ႇၵၼ် မိူဝ်ႈၽုၵ်ႈၼႆႉ တႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ ဢၼ်လႂ်တီႈမၼ်းလႆႈၶၢႆႁေပွၵ်ႈ ၶၢႆႉၶပ်ႉမိူဝ်ႈၽုၵ်ႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသတေႃးၵႃႉ ၼမ်ႉတဵမ် ၼမ်ႉၶွင်လဵဝ်တဵမ်ႁႆ လႆႈလီၼႃႇၶႃႈ။ ပဵၼ်ဝၼ်းၸူမ်ၶၢမ်ႇသၢင်ႇၺၢပ်ႇၸၢင်ႈ လႆႈလီဢေႃႈ မိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်းမႃးႁူဝ်ၵႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ၶိင်ႇၼႃႇလီႇၵွင်မွင်းယၢမ်း တေႃႇပီႇၸေႇ ၶဝ်ႈႁိူၼ်းၶဝ်ႈယေးၵၼ်ၼေႃႈ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈၶႃႈ။ ဝၼ်းမိူဝ်ႈၽုၵ်ႈၼေႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်ၶႃႈ။ တၢင်းၼၼ်ႉလႆႈၵႃႈၼႆႉ တၢင်းၼႆႉလႆႈၵႃႈၼၼ်ႉ တေမႃးၽိတ်ႈမွၵ်ႇလၢတ်ႈပၼ်ပႃးထႅင်ႈၶႃႈ။ ပီႈၼွင်ႉလမ်းပၢင်း ပီႈၼွင်ႉလမ်းပုၼ်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉၶုၼ်ယူမ် ပီႈၼွင်ႉတၢင်းမႄႈဢၢႆ ပီႈၼွင်ႉတၢင်းၵဵင်းလၢဝ် ၸႃႉၸိူဝ်းၼႆႉၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ တီႈၵျွင်းဝတ်ႉၽြႃးသိင် ၶိုင်ပွင်ပၼ်ၸေႉၸုင်ႇယဝ်ႉၶႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸွတ်ႇတီႈၼၼ်ႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းမိူင်းတႆး ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ လႆႈၼင်ႇၵၼ်ၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸွတ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ်ႈမိူင်းဝႃႉ ပုင်ႇပႃႇၶႅမ် ယူႇတီႈသႅင်ႇ ယူႇတီႈပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၼၼ်ႉၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး လႄႈလႂ်ပၢတ်ႈလႂ်ၵေႃႈ ၶႅၼ်းတေႃႈၵႂႃႇပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇပုၵ်ႉၸေႃႇၶွင်တႄႉတႄႉမႃး တႆးႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းဢဝ်ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးၸရိယႃႉ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႇမျွၵ်ႇပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်တွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်းမႃး ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်းၼင်ႇ ၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် လႆႈၸၢမ်ၸေးၸိမ်ႇ ငိုၼ်းၶမ်းပိတ်ႉၸေး ၼမ်လိူင်ႇထိုင်ၵၢဝ်ႇလွင်ႈလႂ် ငိုၼ်းၶမ်းပိတ်ႉၸေး ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၶိုၼ်ႈ ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဝႃႇသၵ်ႉ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃးမႃႉ၊ မျႃႉ သျႃးမျႃႉ၊ မျွၵ်ႉ သျႃးမျွၵ်ႉ၊ ထွၵ်ႉ သျႃးထွၵ်ႉ၊ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၽူင်းၵၢင်ၼႆႉ ၵိူတ်ႇဢွၵ်ႇပဵၼ်ၵူၼ်းမႃး။